ၵူၼ်းတီႈယူႇတၢင်းၼႃႈႁဝ်း ပဵၼ်လုၵ်ႈလၢၼ်တႆးၶိုၼ် တီႈပၢႆႈမႃး ၶၢဝ်းယၢမ်း 200 ပီ 200 ပီ။ ၸဝ်ႈ။ တူင်ႉတၵ်ႉပီႈၼွင်ႉၶဝ် ဢၼ်လႆႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇ In Love Tai Channel ယူႇ။ ဝၼ်းမိူဝ်ႈၼႆႉ ၶႃႈတေဢွၼ်မႃးလႄႇတႆးၶိုၼ် ဢၼ်ယူႇဝႆႉတီႈၵဵင်းတုင် လႆႈၶၢႆႉပၢႆႈမႃးယူႇၼႂ်းမိူင်းၸိုင်ႈထႆး တီႈမိူင်းၵဵင်းမႂ်ႇ မိူဝ်ႈ 200 ပီပူၼ်ႉမႃး မႃးယူႇတီႈဝတ်ႉသၼ်ပၢၵ်ႇၵၢင်ႇ ပဵၼ်ၶူဝ်းၶွင် ပဵၼ်တီႈယူႇ။ ၵေႃႈဝႃႈ ၵူၼ်းဢၼ်ပၢႆႈလုၵ်ႉမႃး မိူဝ်ႈၵၢပ်ႈပၢၼ်ၼၼ်ႉၼႆႉ လႆႈမႃးယူႇၼႆၶႃႈၼႃႇ။ ၶဝ်ၸင်ႇမႃးၽဵဝ်ႈထၢင်ႇလႄႈ မႃးႁဵတ်းပဵၼ်တီႈယူႇ ဢၼ်မီးၵူၼ်းတႆးၶိုၼ်ယူႇဝႆႉၼႆၶႃႈ။ မိူဝ်ႈၼႆႉ ဢွၼ်ပီႈၼွင်ႉၶဝ်မႃးလႄႇတူၺ်း ၶဝ်ႈမႃးတူၺ်းၼႆၶႃႈၼေႃႈ။ ၵေႃႈယဝ်ႉၶႃႈၼႃႇ ဢၼ်ၼႆႉၵေႃႈ တေႃးႁုၵ်ႇၼႆၶႃႈ ဝႃႈတေႃးႁုၵ်ႇ။ อย่า ของเปิ้น ปุ๊ดลูก တူၺ်း ดูเฉยๆ ครับ ดูเฉยๆ อย่าดึง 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 ဢၼ်ၼႆႉႁွင်ႉဝႃႈ ၵႃလေးၼႆႉ မႆႉၵႃလေး။ ၵေႃႈတေမီးၵၢၼ်ၵဵပ်းႁွမ်ၸူႉတွမ်ဝႆႉၵၼ်ၼႆၼႆၶႃႈၼႃႇ။ ၼႆႉၵေႃႈတေပဵၼ်ၶွင်ၸႂ်ႉၵၢပ်ႈမိူဝ်ႈပၢၼ်ပူႇမွၼ်ႇထဝ်ႈႁဝ်းၼႆၶႃႈ။ တေပဵၼ်သင်ၼႆ ၼွင်ႉႁွမ် ဢႅပ်ႇၶဝ်ႈႁႃႉ ဢႅပ်ႇသႂ်ႇငိုၼ်းၼႃႇ ဢႅပ်ႇၶဝ်ႈႁႃႉ။ ၼႆႉၵူၺ်းၶႃႈၼႃႇ။ ၵဵပ်းႁွမ်တွမ်ၸူႉဝႆႉၼႆ ၵူၼ်းၵဵင်းတုင်ပၢႆႈမႃးတႄႇမိူဝ်ႈ 200 ပီ မႃးယူႇဝႆႉၼႂ်းမိူင်းၵဵင်းမႂ်ႇ။ သၽၢၼ်ၼဝရတ်ႉ သမႆၵၢၼ်မိူဝ်ႈၵဝ်ႇၼႆႉၶႃႈၼႃႇ ပဵၼ်ၶူဝ်းမႆႉၼႆႉၶႃႈၼႃႇ ဢၼ်ၼႆႉပဵၼ်မႆႉၼႆႉၶႃႈၼႃႇ ၼႆႉ ၸဝ်ႈမႃးလႄႇတူၺ်းၶူဝ်းၶွင် ပီႈၼွင်ႉတႆးၶိုၼ်ၼေႃႈ။ ၸႂ်ႈၼႃႇ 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 ၼၼ်ႉ ၼွၼ်းၼႆႉလႃႇ ၼွၼ်း ၼၼ်ႉ ၸႂ်ႈၼႃႇၼေႃႈ။ သေႃးဢူဝ်ႇၵေႃႈမီး ဢၼ်ၼႆႉ မၢၵ်ႇႁူဝ်လဵၵ်းၵေႃႈ မၢၵ်ႇတႅပ်း။ ဢေႃႈ ၼႂ်းထီႇဝီႇၵၢၼ်မိူင်းၵဝ်ႇ ၼႆႉပဵၼ်ၶွင်ၵဵင်းတုင်ၶႃႈ။ ၵေႃႈတေမီးမိူၼ်ၼႆၶႃႈၼေႃႈ။ မိူၼ်ၸိူင်ႉဢၼ်ၼႆႉၵေႃႈ ဝႆႉပဵၼ် ပိူၼ်ႈႁွင်ႉဝႃႈ ၸၢင်ႈၶူဝ်းၼႆၶႃႈၼေႃႈ။ ပီႈၼွင်ႉၶႃႈ ၸိူဝ်းၼႆႉၶႃႈၼေႃႈ ၶူဝ်းၶွင်ဢၼ်မီးဢၼ်ႁၼ်ဝႆႉယူႇ ဢၼ်ၵဵပ်းဝႆႉယူႇၼႂ်း ပိူၼ်ႈႁွင်ႉဝႃႈ တီႈဢွင်ႈၵဵပ်းၶူဝ်းၵဝ်ႇၼႆၶႃႈ။ ၼႆၶႃႈ မီးမိတ်ႈ မီးလႅဝ်း မီးပပ်ႉလိၵ်ႈၼႃႇ မီးၶွင်ၸႂ်ႉမိူဝ်ႈၵဝ်ႇမိူဝ်ႈၵွၼ်ႇ ဢၼ်ပဵၼ်တႆးၶိုၼ် ယဝ်ႉၵေႃႈ ပပ်ႉလိၵ်ႈထမ်းၼႆၶႃႈၼႃႇ တူဝ်ထမ်းၼၼ်ႉၼႆၶႃႈ။ ဢေႃႈ ပီႈၼွင်ႉၶႃႈ ယဝ်ႉၵေႃႈ ၵၢၼ်မီးၽုင်ႁၢင်ႈ ၵၢၼ်သႂ်ႇသိူဝ်ႈၶူဝ်း တေပဵၼ်ႁဵတ်းၼႆၶႃႈ။ ယဝ်ႉၵေႃႈ ပဵၼ်ၸိူင်ႉၼႆၶႃႈၼႃႇ။ ၼႆႉ ဢၼ်ၼႆႉပဵၼ်တီႈၵဵင်းမႂ်ႇၶႃႈယဝ်ႉၼေႃႈ။ ၵဵင်းမႂ်ႇ မိူဝ်ႈၵၢပ်ႈပၢၼ်ဢွၼ်တၢင်းၼႆၶႃႈၼႃႇ။ ထၢတ်ႈၽုင်ႇ ၼႆႉၵေႃႈတေပဵၼ်ၵဵင်းမႂ်ႇ ၵဵင်းတုင် လႅၵ်ႈလၢႆႈၵၼ်ၶႃႈ မိူဝ်ႈဢွၼ်တၢင်းၼၼ်ႉၶႃႈၼေႃႈ။ ဢၼ်ၼၼ်ႉ လႅၵ်ႈလၢႆႈၵၼ်ၵႃႈႁိုဝ်ၼႆၶႃႈ။ ၼႆႉၵေႃႈပဵၼ်ၵွင် ပဵၼ်မွင်း ပဵၼ်ၶွင်ၸႂ်ႉၶူဝ်းၶွင် ၼႆၶႃႈ။ ဢႅပ်ႇပူ ၵိၼ်ပူ ၵိၼ်မၢၵ်ႇ ႁဵတ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ပေႃးပီႈၼွင်ႉတႆးၵေႃႉလႂ် ပႆႇယၢမ်ႈမႃးလႄႇၼႆ ဢွၼ်လုၵ်ႈလၢၼ်မႃးလႄႇတူၺ်းၶႃႈၼႃႇ။ ပိူၼ်ႈၵဵပ်းၸူႉႁွမ်တွမ်ဝႆႉတီႈဝတ်ႉသၼ်ၵၢင်ပႃၼႆၶႃႈ။ သၼ်ၵၢင်ပႃၼႆႉ ပဵၼ်တီႈၶိုၼ်ႈၶွင်မႆႉသၼ်ၵၢင်ပႃ ဝႃႈၼၼ်ၶႃႈ။ ယဝ်ႉၵေႃႈ ပိူၼ်ႈဢဝ်ၵူၼ်းတႆးၶိုၼ်ၼႆႉလႄႈ မႃးဝႆႉတီႈၼႆႈ 200 ပီ ၸမ်တေႁွတ်ႈၼႆၶႃႈ။ ဢၼ်ၼႆႉပဵၼ်တီႈယူႇပီႈၼွင်ႉတႆးၶိုၼ်ၶႃႈ။ မိူဝ်ႈဢွၼ်တၢင်း ဢၼ်ၼႆႉၵေႃႈ တေႁုင်ၶဝ်ႈၼႃႇ မေႃႇၶဝ်ႈ ဢၼ်ၼႆႉၵေႃႈ တေလႆႈတိုဝ်းၸႂ်ႉႁဵတ်းၼႆၶႃႈ။ ဢေႃႈ လုင်းၵႅဝ်ႈၼႆၶႃႈဝႃႈၼႃႇ ၵူၼ်းၵဵင်းတုင် လႆႈပွၵ်ႈမႃးႁၼ်တီႈဢွင်ႈၵဝ်ႇမိူင်းၵိူတ်ႇ လႆႈပၢႆႈၵိူတ်ႇ ၵိူတ်ႇလႆႈတၢႆ မၼ်းလႆႈမႃးသႂ်ႇမူၵ်ႇ မႃးထိုဝ်လၢပ်ႈထိုဝ်လႅဝ်းၼႆၶႃႈၼႃႇ။ ၵႃႈၼႆႉၵေႃႈ တေပဵၼ်ၼႃႇ ယုၵ်ႉထဵတ်ႉသပၢၼ်းၼႆၶႃႈဝႃႈၼႃႇ သၼ်ၵမ်ပႅင်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်တီႈဢွင်ႈလႄႇ တီႈၶၢႆၶူဝ်းၼႃႇ။ ၵႃႈၼႆႉ ပေႃးဢမ်ႇမီးၶူဝ်းဝိတ်းၼႆၵေႃႈ ၵူၼ်းတေမႃးလႄႇၼမ်မႃးၼမ်ၶႃႈ ပီႈၼွင်ႉႁဝ်းၶႃႈၼႃႇ။ ဢၼ်ၼႆႉၶႃႈ ပဵၼ်ႁုၼ်ႇႁၢင်ႈ။ သဝၢတ်ႇတီႇၶႃႈ တွၼ်ႈၼႆႉၶေႃပဵၼ်ၵမ်းၶိုၼ်းၼေႃႈ။ ပေႃးဝႃႈၶွင်ႁဝ်းမႃးဢႅဝ်ႇ ဝတ်ႉသၼ်ၵၢင်ပႃ ႁိုဝ်ဝႃႈ ၶျုမ်ၶျူၼ်းတႆးၶိုၼ် ၵေႃႈၶိုဝ်းပဵၼ်မူႇၸုမ်းတႆးၶိုၼ်ၼၼ်ႉၼႃႇၼႃႇ။ တွၼ်ႈၼႆႉယူႇတီႈၼႆႈၶႃႈ။ လႅဝ်းတီႈၼႆႈၼႆႉ ဝတ်ႉပႃႇတၢၼ်း ပဵၼ်ၶျုမ်ၶျူၼ်းတႆးယွင်။ ၶျုမ်ၶျူၼ်းတႆးယွင်ၼႆႉၵေႃႈၶိုဝ်းမႃးၸၢၵ်ႇမိူင်းယွင် တီႈဢၼ်ၸမ်တင်းသိပ်းသွင်ပၼ်းၼႃးၶႃႈ။ လႅဝ်းတၢင်းၼႆႉၵေႃႈပဵၼ်တႆးၶိုၼ် ဝတ်ႉၸႂ်လင်ႇၵႃႇ ဢေႃႈ မီးၶႃႈ ဝတ်ႉၸႂ်လင်ႇၵႃႇ လႅဝ်းၵေႃႈပႆထႅင်ႈၼႆႉၵေႃႈၸႃႉမီးဝတ်ႉရၢင်ႇသီႇသုတ်ႉထႃႇဝၢတ်ႇ ၼႆႉၵေႃႈပဵၼ်တႆးၶိုၼ်ၶႃႈ။ လႅဝ်း ဢဝ်ပဵၼ်တႆးလိုဝ်ႉၼႆႉ တႆးလိုဝ်ႉၼႆႉၵေႃႈၶိုဝ်းမႃးၸၢၵ်ႇတၢင်းသိပ်းသွင်ပၼ်းၼႃး သိပ်းသွင်ပၼ်းၼႃးၶႃႈ။ လႅဝ်းၵေႃႈဢၼ်ၼႆႉဝတ်ႉသီမႃႇရၢမ်း ပဵၼ်တႆးၶိုၼ်ၶႃႈ။ ဢေႃႈ ပဵၼ်တႆးၶိုၼ်။ သင်ၵဵတ်ႇဝႃႈတီႈဢမ်းၽိူဝ်းသၼ်ၵမ်ႇၽႅင် ႁိုဝ်ဝႃႈၸင်ႇဝတ်ႉၵဵင်းမႆႇၼႆႉ ၵေႃႈၸႃႉမီးထိုင် ၶျုမ်ၶျူၼ်း ႁိုဝ်ပီႈၼွင်ႉတႆးၶိုၼ်ၵေႃႈလီ လႅဝ်းၵေႃႈတႆးယွင် တီႈမႃးၸၢၵ်ႇမိူင်းယွင်ၵေႃႈလီ လႅဝ်းၵေႃႈတႆးလိုဝ်ႉ တီႈမႃးၸၢၵ်ႇတၢင်းသိပ်းသွင်ပၼ်းၼႃးၵေႃႈလီ ဢၼ်ၼႆႉၵေႃႈၸႃႉပဵၼ် ၶျူၼ်ႈၶျၢတ်ႈ ၶျႃႇတိၽၼ်းၶွင်တၢင်းသမႆ ၼၶွၼ်းၶေႇမရၢတ်ႈၸဵင်းတုင်ၶႃႈၼေႃႈ ပဵၼ်တႆးၶိုၼ် တႆးလိုဝ်ႉ တႆးယွင်။ တွၼ်ႈၼႆႉတီႈႁဝ်းယူႇၼႆႉၵေႃႈၶိုဝ်းပဵၼ်ဝတ်ႉသၼ်ၵၢင်ပႃ ပဵၼ်ၶျုမ်ၶျူၼ်းတႆးၶိုၼ်ၶႃႈ။ လဵဝ်ၶိုၼ်ႈမႃးၼိူဝ်ႁိူၼ်း ဢၼ်ပိူၼ်ႈလႆႈၸုတုမ် ၵဵပ်းႁွမ် လွၵ်းလၢႆး လွင်ႈတေႃႉသိူဝ်ႈ တေႃႉၶူဝ်း တေႃႉၽႃႈၼႆၶႃႈၼႃႇ ၸိုဝ်ႈဝႃႈပႃႈၽဵၼ်းၼႆၶႃႈ။ ဢၼ်ၼႆႉပဵၼ်သြႃႇလူင်ဢႃႉ ဢၼ်ႁၵ်ႉသႃလုမ်းလႃးဝတ်ႉထၼထမ်းတႆးၶိုၼ် ဢမ်ႇႁႂ်ႈမေႃႁၢႆမေႃသဵင်ႈ ၶိုၼ်တႆး တႆးၶိုၼ် သိူဝ်ႈၶူဝ်းပိူၼ်ႈယူႇၼႆႉ ၼမ်ၼမ်ၼႆႉ။ ႁႂ်ႈလွင်ႈဢူႈတၵ်ႉၵမ်းၶိုၼ် ပီႈၼွင်ႉၵဵင်းတုင်တူၺ်းလူး။ ဢေႃႈ ၼႆႉပဵၼ်လုၵ်ႈၵဵင်းတုင်မႃးၵႃႈ။ ၶႃႈ။ ဢေႃႈ သဝၢတ်ႇတီႇၸဝ်ႈ။ ဢူႈၵမ်းၶိုၼ်ၼႃႇ။ ပိူၼ်ႈဝႃႈ ၸႆးယမင်ႇၵလၼေႃႈ။ ၵမ်းၶိုၼ်ၼႆႉၼႃႇ ယူႇလီမီးသုၵ်း။ ယၢႆးယူႇၼႆႉ သၼ်ၵၢင်ပႃၼႆႉၵေႃႈ ပဵၼ်လုၵ်ႈလၢၼ်ၶိုၼ်။ ၶႃႈ။ ၵိူပ်ႇ 200 ပီလႅဝ်းၼႃႇ ၸဝ်ႈ။ ပေႃးဝႃႈ ပေႃႈမႄႈပီႈၼွင်ႉၵေႃႈ ပႆမူတ်းလႅဝ်းၼေႃႈ။ လဵဝ်ၼႆႉ ယၢႆးၼႆႉပဵၼ်ရုၼ်ႈ ပူႇယႃႈတႃယၢႆး ရုၼ်ႈသွင် ရုၼ်ႈသၢမ်လႅဝ်းၶႃႈ။ ရုၼ်ႈသၢမ်။ ဢႃႇယုထဝ်ႈလႂ်။ ဢႃႇယု 75 ၸဝ်ႈ။ 75 တႄႉၵေႃႈယင်းၼႃႈလီၸႂ်ၼေႃႈ ယင်းႁူႉဝႃႈပဵၼ်လုၵ်ႈၶိုၼ် တႆးၶိုၼ်ၼႆႉၼေႃႈ။ ၸဝ်ႈ။ ၵေႃႈယင်းဢူႈၶိုၼ်လႆႈယူႇတူဝ်။ ၼႆ ဢူႈဝႃႈႁိုဝ် ဢူႈတလေႃး။ ၵေႃႈလဵဝ်ၼႆႉ ဢူႈၶိုၼ်ၼႄႇ။ ၶိုၼ်လႃႈ။ ပေႃးဝႃႈၶိုၼ်တႄႉတႄႉၼႆႉ မၼ်းၵေႃႈပႆႇၸႂ်ႈၼေႃႈ။ ပေႃးဝႃႈယၢႆးၶဝ်မႃးယူႇၼႆႉ မိူၼ်လႄႈလူးၼေႃႈ။ ဢေႃႈ ပေႃႈမႄႈပီႈၼွင်ႉၵေႃႈ ဢူႈၸႃႉဢီႈ။ ဢေႃႈ ၶိုၼ်ၼႃႇ။ ထႃႈဢူႈၸဵင်မႆႈၵေႃႈ ပဵၼ်ထႅင်ႈယၢင်ႇဢႃႈ။ ဢေႃႈ တႄႉၼႆႉ ဢူႈၶိုၼ်လူး။ ဢၼ်လႃႇ။ ၸဝ်ႈ။ ဢေႃႈ ၶႃႈ ၶႃႈ ၶႃႈ။ ဝၢၼ်ႈၼႆႉၸၼ်ငၢမ်းၼေႃႈ။ လႄႈ သူၼ်ႇယႂ်ႇႁဵတ်းသင်ယူႇတီႈၼႆႈၽွင်ႈၼႆႉ။ ၵေႃႈ ၸဝ်ႈဝၢၼ်ႈ မီးၽႃႈတေႃႇ ၽႃႈယၢင်ႇဢႅၵ်ႇဢႃႈ။ ဢၼ်ၼၼ်ႉၼေႃႈ။ ၸဝ်ႈ။ သူၼ်ႇယႂ်ႇၸႃႉပဵၼ်ၵူၼ်းယီႈပုၼ်ႈမႃးဢႅဝ်ႇၵႃႈ။ ၵူၼ်းထႆးၼႆႉၵႃႈ။ ၵူၼ်းထႆးႁဝ်းၼႆႉ။ ၸဝ်ႈ။ ၼႆႉ လုၵ်ႈလၢၼ်ၵူၼ်းၸဵင်းတုင်မူတ်းၼႆႉ ၼႆႉ ဢၼ်ၼၼ်ႉၼႆႉ ၼႃႈတႃၸိမ်းၼိမ်းၸွမ်းလွမ်းၼႆႉ။ ၸဝ်ႈ။ ယိၼ်းလီၼေႃႈ တီႈမႃးဢႅဝ်ႇလႆႈၼႃႇၼေႃႈ။ ယူႇၸဵင်းတုင်ပုၼ်ႉလႄႈ ယင်းမႃးလႆႈၼေႃႈ။ လဵဝ်ၼႆႉယူႇၼႆႈမူတ်းလႄႈ။ ဢေႃႈ မႃးယူႇၼႆႈၵႃႈ။ ပဵၼ်ၵူၼ်းထႆးမူတ်းလႄႈၼႆႉ။ ဢေႃႈ ၼႆႉ လုၵ်ႈလၢၼ်။ ၼိုၵ်ႉဝႃႈလုၵ်ႈၸဵင်းတုင်မႃး ယင်းမႃးလႆႈၼႃႇ။ မႃးဢမ်ႇလႆႈလႃႈ။ ၸိူဝ်းၼင်ႇၸဝ်ႈ လႄႈ ပိူၼ်ႈယူႇၼႆႈလႄႈၼႆႉ။ ယူႇၸဵင်းႁၢႆး မႄႈသၢႆၵၼ်။ ဢေႃႈ ၸဵင်းႁၢႆး မႄႈသၢႆၼႆႉၼေႃႈ။ ၶႃႈ မီးယၢင်ႇၶႂ်ႈၽၢၵ်ႇထိုင်ၵူၼ်းၸဵင်းတုင်ၽွင်ႈ။ ဢူဝ်ႈ ယိၼ်းလီၸၢတ်ႈၼၵ်းဢႃႈ တီႈမႃးဢႅဝ်ႇၼႆႉၼႃႇ။ ၵေႃႈ 73။ 73 ႁႃႉ ၵႆႉၶဵင်ႇဢႃႈၼေႃႈ။ ၵေႃႈဢၼ်ၼႆႉယင်း ဢူႈထိုင်ၸဵင်ႇ ၸဵင်ႇတုင် သၵ်းတိူဝ်ႈလႄႈယင်း မႃးလႆႈၵိူၺ်းပႆ။ ဢေႃႈ ပႆထိုင်သိပ်းသွင်ပၼ်းၼႃး။ ဢေႃႈ 12 ပၼ်းၼႃးပုၼ်ႉ။ ၸဝ်ႈ တႄႉယင်းမႃးထိုင်ၸဵင်ႇတုင်သၵ်းၵမ်း။ ပူၼ်ႉပႆလႄႈ ဢၼ်ၼႃႇ ပူၼ်ႉၸဵင်ႇတုင်ပႆလႄႈ။ ပူၼ်ႉ မၼ်းပႆ 12 ပၼ်းၼႃး။ မၼ်းပဵၼ်ထႆးလိုဝ်ႉၸႃႉ။ ႁႃႉ။ မၼ်းပဵၼ်ထႆးလိုဝ်ႉၸႃႉ။ ထႆးၶိုၼ်ၵႃႈ။ ထႆးလိုဝ်ႉ ထႆးၶိုၼ်။ မႃးၸၢၵ်ႇၸဵင်ႇတုင်ၵႃႈ။ တႄႉဝႃႈ ပႆဢႅဝ်ႇထႆး ပႆဢႅဝ်ႇ 12 ပၼ်းၼႃး 12 ပၼ်းၼႃး ဢီႈပႆလႆႈလႃႈ။ ဢႅဝ်ႇၸဵင်ႇတုင် ႁႂ်ႈသၵ်းတိူဝ်ႈၼေႃႈ။ ပႆလႆႈပႆဢႃႈ 75 ၼႆႉ။ ပႆလႆႈၵႃႈ။ ပႆလႆႈ ပႆလႆႈ။ ႁႃႉ။ လႆႈယူႇ။ ၼင်ႈလူတ်ႉ 3 ၸူဝ်ႈမူင်းၵေႃႈထိုင်လႄႈ။ ဢူဝ်ႈ ၶႂ်ႈပႆၵႃႈ။ 3 ၸူဝ်ႈမူင်းၵေႃႈဢမ်ႇႁိုင် ၼင်ႈပႆ ပႆၵိၼ်ၶဝ်ႈငၢႆႈတီႈႁၼ်ႈယင်းလႆႈလႄႈ ပႆၵိၼ်ၶဝ်ႈငၢႆႈတီႈပုၼ်ႉလႄႈ။ တႄႉဢူႈထိုင်ဝႃႈ မီးၵူၼ်းၵိူၺ်းပႆလႄႈ မႃးဢူႈႁူႉၾၢင်ႉၼႃႇ။ ၶႃႈ။ ၵေႃႈမၼ်းမိူၼ်ၵၼ်ၼႆႉဢႃႈ။ မိူၼ်ၵၼ် မိူၼ်ၵၼ် ၽဵင်ႇတႄႇမၼ်းပဵၼ်ၽူႈပူၵ်းၶွင်။ ၵႅင်ၽၵ်းၵၢတ်ႇၵေႃႈ ၽၵ်းၵၢတ်ႇဢႃႈ။ ၽၵ်းၽႅင်။ ၵႅင် ၽၵ်းၽႅင် ၽၵ်းၵၢတ်ႇ။ မႅၼ်ႈ။ တႄႇၵွၼ်ႇပႆမၼ်းလိူၼ် ယၢင်ႈပႆလူးၼေႃႈ ယၢင်ႈပႆ မႅၼ်ႈ မႃးမၼ်းၵႆ တႄႇတွၼ်ႈၼႆႉမၼ်းမီးလူတ်ႉမီးၼမ်ႉ ၼမ်ႉၽိတ်ႉ မႅၼ်ႈ ၼမ်ႉၽိတ်ႉ ၼမ်ႉၽိတ်ႉ လႄႈတင်းဢၼ် ပႆထိုင်သိပ်းသွင်ပၼ်းၼႃးၼႆႉၼေႃႈ လႄႈပိူၼ်ႈၵေႃႈလဵင်ႉၶဝ်ႈႁဝ်းၼႃႇ။ လဵင်ႉဢဝ်။ မိူၼ်ၵိၼ်ပိူၼ်ႈ မႃးၵိၼ်ၸိၼ်ႉၵိၼ်ပႃၼေႃႈ။ ပိူၼ်ႈၵိၼ်။ ၵိၼ်ၽၵ်းၵႅင်ၽၵ်း။ ၽၵ်းၶဵဝ်။ ၼႆႉႁဝ်းမႃးႁၼ် ၽူႈထဝ်ႈၵူၼ်းယႂ်ႇၼႆႉ ဢၼ်ပဵၼ်ၵဝ်ႉပဵၼ်ႁၢၵ်ႇၵူၼ်းၸဵင်းတုင်ဝႃႈၼႆႉ ၼႆႉတူၺ်းၼႃႇ ၼႆႉထေႃးၽႃႈယူႇၼႆႉ ၼႆႉၵမ်လင်ထေႃးၽႃႈယဵပ်ႉၶူဝ်းယူႇ။ ၼႂ်းၵၢင်ဢွၵ်ႇမႃးမႂ်ႇယဝ်ႉၼႆႉ တူၺ်းၶႃႈ ယႃႉၵၼ်လႄႈ ႁဵတ်းၼႆၼႃႇ။ ဢေႃႈ ၼႆႉထေႃးမိုဝ်းၶွင်ၸၢဝ်းဝၢၼ်ႈထႅဝ်ၼႆႉ ႁၢင်ႈလီၼေႃႈ။ ဢၼ်ၼႆႉပဵၼ်လၢႆးသင်ဢူၺ်း။ လၢႆးၵဵတ်းၵႆႇ ၸဵတ်းတဝ်ႇ လၢႆးၸဵတ်းတဝ်ႇ ဢေႃႈ လၢႆးၵဵတ်းတဝ်ႇ လၢႆးၵဵတ်းတဝ်ႇ။ ဢဝ် ၼႆႉ မႃးတၢမ်းႁႃ ဘၼ်ႇၽပုရုတ်ႉတူဝ်ၸဝ်ႈၵဝ်ႇ ၼွင်ႉႁွမ်။ อันนี้คือเป็นนะครับ เป็นวิหาร รูปลักษณ์ เอกลักษณ์ อัตลักษณ์ ဢၼ်ၼႆႉပဵၼ်ဝိႁၢၼ် ပဵၼ်သိမ်ႇၼႆၶႃႈၼႃႇ ပီႈၼွင်ႉၶႃႈ။ လႄႈၵေႃႈ ၵွင်းမူးမီးဝႆႉယူႇတၢင်းၼၼ်ႉ။ မိူဝ်ႈၼႆႉ ဢွၼ်ပီႈၼွင်ႉၶဝ် လႆႈမႃးဢေႇ မႃးလႄႇ မႃးႁွတ်ႈ ၽိၽိထၽၼ်း တီႈၵဵပ်းၶူဝ်း ၶွင်ပီႈၼွင်ႉတႆးၶိုၼ်ႈၼႆၶႃႈၼႃႇ။ မိူဝ်ႈၼႆႉ ယွၼ်းတူင်ႉတၵ်ႉ သင်ၸိူဝ်ႉဝႃႈ ႁၼ်ထိုင် ၸိူၵ်ႈၸႂ်မႅၼ်ႈၸႂ်ၸိူင်ႉႁိုဝ်ၼႆၵေႃႈ ၸွႆႈၵၼ်သူင်ႇသျႄး။ ၽႂ်ၸိူဝ်းလႆႈမႃးၵဵင်းမႂ်ႇ မႃးႁွတ်ႈမိူင်းၸိုင်ႈထႆးၼႆ ႁႂ်ႈမႃးလႄႇတူၺ်းၶႃႈၼေႃႈ။ တီႈၼႆႈပဵၼ်ထႅင်ႈတီႈၼိုင်ႈ ဢၼ်ၸူႉတွမ်ႁွမ်ဝႆႉ ပုၼ်ႈတႃႇသၢၵ်ႈသေႇၵူၼ်းတႆးၶိုၼ်ႈ ပီႈၼွင်ႉတႆးၼင်ႇၵၼ် ဢၼ်ပၢႆႈမႃးယူႇ ယၢမ်း 200 ပီပူၼ်ႉမႃးၼႆၶႃႈၼႃႇ။ မိူဝ်ႈၼႆႉ ယွၼ်းမႂ်ႇသုင် တူင်ႉတၵ်ႉပီႈၼွင်ႉၶႃႈ။ မႂ်ႇသုင်ၶႃႈ။